မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၽွၼ်းလီၽွၼ်းႁၢႆႉ လႄႈ ၽေးဢၼ်မႃးၸွမ်းလွင်ႈၵၢၼ်ၸႂ်ႉတိုဝ်းယႃႈယႃႁႄႉၵင်ႈမူင်ႈမႅင်းၼႆၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၼႂ်းၵၢၼ်ပုၵ်ႇသွမ်ႈၼႆႉၵေႃႈ မီးလွင်ႈၸႂ်ႉတိုဝ်း ၵဵဝ်ႇၵပ်းလူၺ်ႈလွင်ႈယႃႈယႃႁႄႉၵင်ႈမူင်ႈမႅင်း ဝႃႈသင်ဝႃႈၸိူဝ်းၼႆႉ တင်းၼမ်တင်းလၢႆၶႃႈၼႃႇ။ မၢင်ၸိူဝ်းၵေႃႈ တေႁူႉယဝ်ႉၶႃႈၼေႃႈဝႃႈ ၽွၼ်းႁၢႆႉ ဢမ်ႇၼၼ်ၵေႃႈ မၼ်းၸၢင်ႈပဵၼ်ၽေးၸိူင်ႉႁိုဝ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးတူၺ်းၵွၼ်ႇဝႃႈ မၼ်းပၼ်ၽွၼ်းလီဢီႈသင်။ ၶေႃႈထီႉၼိုင်ႈၶႃႈ ပဵၼ်လွၵ်းလၢႆး ႁဵတ်းႁႂ်ႈမွင်ႇမၢၵ်ႇၶႃႁူဝ်ႁဝ်းၶႃႈၼၼ်ႉ လွတ်ႈမူင်ႈမႅင်း မႃးယႃႉ မႃးတဝ် မႃးၵဝ်း မႃးၵိၼ် မႃးတီး ဝႃႈသင်ဝႃႈၸိူဝ်းၼႆႉ။ ၶေႃႈထီႉသွင်ၼႆႉၵေႃႈ မၼ်းႁဵတ်းႁႂ်ႈမွင်ႇမၢၵ်ႇၶႃႁူဝ် ဢၼ်တီႈႁဝ်းၶႃႈၽုၵ်ႇဝႆႉၼၼ်ႉ ၸဵဝ်းယႂ်ႇ ၸဵဝ်းလႆႈမၢၵ်ႇမၼ်း ပေႃးယဝ်ႉၵေႃႈ လႆႈၼမ် မၼ်းတေလႆႈမိူၼ်ၼင်ႇတီႈႁဝ်းၶႃႈ ဢၢၼ်းဝႆႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ မၼ်းမီး တူဝ်သတ်းမူင်ႈမႅင်းၸိူဝ်းၼႆႉ မႃးယႃႉမႃးၵဝ်း။ ၵမ်းၼႆႉ ၶေႃႈထီႉသၢမ်ၶႃႈ ပဵၼ်လွၵ်းလၢႆးလဵဝ် တီႈဢၼ်ၸွႆႈ လူတ်းယွမ်းလွင်ႈလႆႈႁပ်ႉၽွၼ်းတုမ်ႉယွၼ်ႈ တီႈဢၼ်တူဝ်သတ်းဝႃႈ ၵူႈသမ်ႇသႅၼ်းပိူင်ၶႃႈၼေႃႈ တီႈဢၼ်မႃးယႃႉမႃးၵဝ်း မႃးၵိၼ်မႃးၶူပ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၶေႃႈထီႉသီႇၼႆႉၵေႃႈ ၸႂ်ႉလႆႈတႃႇသေႇမိူဝ်ႈႁဝ်းၶႃႈလူဝ်ႇ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈၽုၵ်ႇႁႃႉသင်ႁႃႉ ႁဝ်းလူဝ်ႇၸႂ်ႉ ႁဝ်းလူဝ်ႇႁႄႉၵင်ႈမူင်ႈမႅင်းလႄႈ ၸိူဝ်းၼႆႉ ႁဝ်းၶႃႈၵေႃႈဢဝ်မႃးၸႂ်ႉတိုဝ်းလႆႈ ႁဵတ်းၼႆ မၼ်းၵေႃႈမီးလွင်ႈငၢႆႈလူမ် ၽွၼ်းလီမၼ်းၼႆႉတႄႉၵေႃႈ မီးၸိူင်ႉၼင်ႇၼႆယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈလူး ၽွၼ်းႁၢႆႉမၼ်းသမ်ႉပဵၼ်ၸိူင်ႉႁိုဝ်။ ၶေႃႈထီႉၼိုင်ႈၶႃႈ မၼ်းတေႁဵတ်းႁႂ်ႈမူင်ႈမႅင်းၸိူဝ်းၼၼ်ႉၶႃႈၼႃႇ ၶဝ်ၼႆႉၵေႃႈ တေႁႃလွၵ်းလၢႆး ႁႄႉၵင်ႈတူဝ်ၸဝ်ႈၵဝ်ႇၶဝ် ၵွပ်ႈၼၼ်လႄႈ ၵူၼ်းတီႈဢၼ်ၸႂ်ႉယႃႈယႃႁႄႉၵင်ႈမူင်ႈမႅင်း ၼႂ်းသူၼ်တူဝ်ၸဝ်ႈၵဝ်ႇၼၼ်ႉၼႆႉၵေႃႈ တေလႆႈလႅၵ်ႈလၢႆႈ ယႃႈယႃယူႇတႃႇသေႇ တေလႆႈတိူဝ်းၸႂ်ႉတိုဝ်းၼမ်ႁႃႉ ဢမ်ႇၼၼ်ၵေႃႈ တေလႆႈလႅၵ်ႈလၢႆႈယႃႈယႃ တီႈဢၼ်တိူဝ်းႁႅင်းလိူဝ်ႁႃႉ ၸိူင်ႉၼႆ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်ၼႆ မူင်ႈမႅင်းဢၼ်မီးဝႆႉယူႇၸိူဝ်းၼၼ်ႉ ၶဝ်ၼႆႉၵေႃႈ တေမီးႁႅင်းၵမ်ႉထၢၼ်တူဝ် ယူႇလွတ်ႈၵႂႃႇလႆႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးၵေႃႈ မၼ်းၵေႃႈႁဵတ်းႁႂ်ႈတိူဝ်းသဵင်ႈငိုၼ်းၼၼ်ႉၼႃႇ။ ၵမ်းၼႆႉ ၶေႃႈထီႉသွင်ၶႃႈ ႁဵတ်းႁႂ်ႈႁိမ်းႁွမ်းဢၼ်မႅင်းယူႇၼၼ်ႉၶႃႈၼႃႇ မၼ်းတိူဝ်းႁဵတ်းႁႂ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မူင်ႈမႅင်းဝႃႈသတ်းၸိူဝ်းၼႆႉၵေႃႈ တိူဝ်းမီးတီႈယူႇၵႂၢင်ႈၶႂၢင်မႃး မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ ၶဝ်ယူႇၸွမ်းတူၼ်ႈ ၸွမ်းႁိမ်းႁွမ်းၼႆႉႁႃႉၼႆ ပေႃးဝႃႈပိုၼ်ႉတီႈတီႈၼၼ်ႉၼႆႉ မီးလွင်ႈၸႂ်ႉယႃႈယႃႁႄႉၵင်ႈမူင်ႈမႅင်းၼႆ ၶဝ်ၵေႃႈတေၶၢႆႉၵႂႃႇယူႇထႅင်ႈတၢင်ႇတီႈ ၶဝ်ၵေႃႈတေတိုၵ်းၶႂၢၵ်ႈတီႈယူႇတၼ်းသဝ်းၶဝ်ႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ႁဵတ်းႁႂ်ႈယႃႈယႃဢၼ်ပဵၼ်ၵွင်ႉၸိူဝ်းၼႆႉၶႃႈ မၼ်းမီးဝႆႉ မၼ်းတူၵ်းၶၢင်ႉၶမ်ဝႆႉယူႇၸွမ်း ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃႁူဝ် ဢၼ်တီႈႁဝ်းၶႃႈၽုၵ်ႇဝႆႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်ဢဝ်ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃႁူဝ် ဢၼ်ပိူၼ်ႈၸႂ်ႉတိုဝ်းယႃႈယႃႁႄႉၵင်ႈမူင်ႈမႅင်းမႃးၵိၼ်ၼၼ်ႉ ပေႃးဝႃႈဢမ်ႇလၢင်ႉလီလီၼႆၵေႃႈ မိူၼ်တင်းဝႃႈၵိၼ်ပႃးသၢၼ်ၵွင်ႉၶဝ်ႈၵႂႃႇၼႂ်းတူဝ်ၶိင်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၵူၼ်းတီႈၵႂႃႇသိုဝ်ႉမႃးလႄႈ ၸိူဝ်းၼႆႉၵေႃႈမိူၼ်ၵၼ်ၶႃႈ။ ၵမ်းၼႆႉမႃးထႅင်ႈမၢႆၶေႃႈထီႉသီႇၶႃႈၼေႃႈ ႁဵတ်းႁႂ်ႈတူဝ်မီးၸႂ်တၢင်ႇမဵဝ်း တီႈဢၼ်ႁဝ်းၶႃႈဢမ်ႇၶႂ်ႈႁဵတ်းႁၢႆႉပႃးၶႃႈၼေႃႈ မိူၼ်ၸိူင်ႉၼင်ႇပႃဝႃႈ ၼူၵ်ႉဝႃႈ သတ်းတၢင်ႇၸိူဝ်ႉတၢင်ႇပိူင် ႁူမ်ႈပႃးထိုင်ၽိုင်ႈဝႃႈ မႅင်းတၢင်ႇမဵဝ်း ဢၼ်မီးၽွၼ်းလီၼၼ်ႉၵေႃႈ ၶဝ်ၼႆႉၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈသေ လူႉသဵင်ႈသၢႆၸႂ်ၵႂႃႇပႃးၼႆၼႃႇ။ မိူၼ်ၼင်ႇပိုၼ်ႉတီႈႁိမ်းၼႃးႁဝ်းၶႃႈလႄႈသင် ႁိမ်းသူၼ်ႁဝ်းၶႃႈလႄႈသင် ပေႃးဝႃႈႁဝ်းၶႃႈမီးလွင်ႈၵၢၼ်ၸႂ်ႉတိုဝ်းယႃႈယႃႁႄႉၵင်ႈမူင်ႈမႅင်းၶႃႈၼႃႇ ႁႅဝ်ၵေႃႈ ၾူၼ်သမ်ႉတူၵ်းလူင်းမႃးၸိူင်ႉၼႆၼေႃႈ။ ပေႃးဝႃႈၾူၼ်တူၵ်းယဝ်ႉၼႆ ၼမ်ႉၼႆႉၵေႃႈမၼ်းတေၼွင်းၼႆ ၼမ်ႉၼႆႉၵေႃႈလႆၽတ်ႉဢဝ် ဢၼ်ပဵၼ်ယႃႈၶႃႈ ယႃႈႁႄႉၵင်ႈမူင်ႈမႅင်း ၼႂ်းသူၼ်ၼႂ်းႁၢင်ႈႁဝ်း ၸိူင်ႉၼႆၼႆၶႃႈၼႃႇ။ လွင်ႈလႆလူင်းၵႂႃႇတီႈၼႂ်းမႄႈၼမ်ႉႁႃႉ ဢမ်ႇၼၼ်ၵေႃႈ တီႈၼႂ်းၼွင်ၼမ်ႉလႄႈ ၸိူင်ႉၼႆၵေႃႈ မၼ်းတေႁဵတ်းႁႂ်ႈသတ်းၼႂ်းၼမ်ႉၼႂ်းၼွင်ၼၼ်ႉ လူႉသဵင်ႈၵႂႃႇပႃးၸွမ်းႁႂ်ႈၼႆ မၼ်းတိူဝ်ႉၶိုၵ်ႉၼမ်ၼႃႇၼႆၼေႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ယႃႈယႃတီႈဢၼ်မီးၵွင်ႉၸိူင်ႉၼႆၶႃႈ။ ၵမ်းၼႆႉၶေႃႈထီႉႁႃႈၶႃႈ ႁဵတ်းႁႂ်ႈ တေလႆႈဝႃႈၸိူင်ႉႁိုဝ် လၢႆးတႃႇတေၵႅတ်ႇၵင်ႈမႅင်းတၢင်ႇၸိူဝ်ႉတၢင်ႇပိူင်ၼၼ်ႉ မၼ်းၼႆႉၵေႃႈ တိူဝ်းလႆႈႁႃလွၵ်းလၢႆးမႂ်ႇယူႇတႃႇသေႇ ၼင်ႇႁိုဝ်တေၸၢင်ႈႁႄႉၵင်ႈလႆႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၶႃႈ ႁဵတ်းႁၢႆႉသၽႃႇဝၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ၽုၵ်ႇ ၽၵ်းယိူဝ်ႈၼၢင်းၶဵဝ် မွင်ႇမၢၵ်ႇၶႃႈၶူဝ် ၽုၵ်ႇႁေၵိၼ်ႁေၼႆ မၼ်းၵေႃႈဢွၵ်ႇမႃးယူႇလႄႈလႄႈ။ ၵမ်းၼႆႉတႄႉၵေႃႈ သင်ၸိူဝ်ႉၼင်ႇဝႃႈ မႃးၽုၵ်ႇယဝ်ႉ ႁဝ်းသမ်ႉဢမ်ႇလႆႈသႂ်ႇယႃႈယႃ ဢမ်ႇလႆႈၸႂ်ႉယႃႈယႃယဝ်ႉ ပေႃးဝႃႈၼႆ မၼ်းၵေႃႈတေႁဵတ်းႁႂ်ႈ ၽၵ်းယိူဝ်ႈၼၢင်းၶဵဝ် တီႈႁဝ်းၶႃႈၽုၵ်ႇၼၼ်ႉ မၼ်းဢမ်ႇဢွၵ်ႇမႃးၼႆၼေႃႈ။ ဢဝ်ၵႂႃႇမႃးၵေႃႈ လႆႈသိုဝ်ႉၸိူင်ႉၼႆၼႆ မႃးၸႂ်ႉတိုဝ်း လႆႈပိုင်ႈဢိင်ၸိူင်ႉၼႆႁဵတ်းၼႆၼေႃႈ။ ၵမ်းၼႆႉ ယႃႈယႃၸိူင်ႉၼႆသမ်ႉၼႆ မၼ်းသမ်ႉလုၵ်ႉတီႈၼွၵ်ႈမိူင်းမႃး ၸွင်ႇမႅၼ်ႈၶႃႈ။ ပေႃးဝႃႈဢမ်ႇမီးၶၢႆၼႆ သမ်ႉၵေႃႈတေယၢပ်ႇၽိုတ်ႇထႅင်ႈၸိူင်ႉၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 7 ၶႃႈ ႁဵတ်းႁႂ်ႈသၽႃႇဝသိင်ႇဝႅတ်ႉလွမ်ႉၼၼ်ႉ ပဵၼ်ၵွင်ႉၵႂႃႇၼႆၶႃႈ။ ၽွၼ်းႁၢႆႉမၼ်းၼႆႉတႄႉၵေႃႈ တေလႆႈဝႃႈမီးတင်းၼမ်တင်းလၢႆ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈၸႂ်ႉတိုဝ်း ၼိူဝ်လိၼ် ႁိမ်းႁွမ်းၼၼ်ႉၼႆ ပေႃးဝႃႈႁိမ်းႁွမ်းၼၼ်ႉ သမ်ႉမီးမႄႈၼမ်ႉႁႃႉသင်ႁႃႉၼႆ မၼ်းလူင်ႁူင်ႈတူၵ်း မၼ်းၵေႃႈလႆၵႂႃႇ မိူဝ်ႈၾူၼ်တူၵ်းၼမ်ႉၼွင်းလႄႈၸိူင်ႉၼႆၵေႃႈ မၼ်းတေႁဵတ်းႁႂ်ႈၼမ်ႉၼႆႉ ၺႃးၵွင်ႉၵႂႃႇပႃးတၢင်းၵႄႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈတေၸႂ်ႉတိုဝ်းယႃႈယႃႁႄႉၵင်ႈမူင်ႈမႅင်းၼၼ်ႉ ႁႂ်ႈႁဝ်းၶႃႈဝူၼ်ႉသွၼ်ႇတူၺ်းသေၵွၼ်ႇဝႃႈ မၼ်းလမ်ႇလွင်ႈယူႇႁႃႉ လွင်ႈယူႇႁႃႉ။ ပေႃးဝႃႈ ဢမ်ႇၸႂ်ႉၵေႃႈလႆႈယူႇၼႆ ဢမ်ႇၸႂ်ႉၼႆၵေႃႈတေလီယူႇ မၼ်းတေမီးၽွၼ်းလီတေႃႇ လၢႆၵေႃႉလၢႆၵူၼ်းလႄႈ လၢႆပႃႈလၢႆၾၢႆႇ ဝႃႈႁဵတ်းၼႆၶႃႈဢေႃႈ။ ဢၼ်လီမႆႈၸႂ်ထႅင်ႈၼႆႉၶႃႈၼႃႇ ၵူၼ်းတီႈဢၼ်ၸႂ်ႉတိုဝ်း ၵူၼ်းဢၼ်ၸႂ်ႉယႃႈယႃၼႆႉၵေႃႈ ယိင်ႈၶႅၼ်းလီၾၢင်ႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၸၢင်ႈႁဵတ်းႁႂ်ႈၵူၼ်းၵေႃႉၼၼ်ႉၼႆႉ ပဵၼ်တၢင်းပဵၼ်လူးၵွၼ်ႇၼႆၶႃႈ။ လွၵ်းလၢႆးမၼ်းၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ ဢမ်ႇယႃႇလွတ်ႈလႆႈ ၵႃႈတေလႆႈၸႂ်ႉယႃႈယႃႁႄႉၵင်ႈမူင်ႈမႅင်းယူႇယဝ်ႉဝႃႈၼႆ ႁဝ်းၶႃႈၵႂႃႇသိုဝ်ႉမႃးယဝ်ႉ ႁဝ်းၶႃႈလူဝ်ႇလႆႈဢၢၼ်ႇတူၺ်းလီလီၶႃႈၼေႃႈဝႃႈ 1 2 3 ၶဝ်ၼႄႉၼမ်းၸိူင်ႉႁိုဝ် ၶဝ်ႁႂ်ႈၸႂ်ႉတိုဝ်းၸိူင်ႉႁိုဝ်လႄႈ ၸိူင်ႉၼႆၼႆ ႁဝ်းလူဝ်ႇလႆႈဢၢၼ်ႇတူၺ်းလွၵ်းလၢႆးမၼ်း။ ၵမ်းၼႆႉ ၶေႃႈထီႉ 2 ၼႆႉၵေႃႈ သႂ်ႇ ထူင်မိုဝ်းဝႃႈ သွၵ်ႉတိၼ်ဢူတ်ႇဝႃႈ ၽႃႈပိၵ်ႉၼႃႈပိၵ်ႉတႃဝႃႈ သင်ဝႃႈၸိူင်ႉၼႆၼေႃႈ။ ၵမ်းၼႆႉ ၶေႃႈထီႉ 3 ၼႆႉ ပေႃးဝႃႈႁဝ်းၶႃႈ ၵႂႃႇ ၸႂ်ႉယႃႈယႃဝႃႈ ႁၢင်ႈဝႃႈၸိူင်ႉၼႆ ယဝ်ႉယႃမူတ်းဢေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈထွတ်ႇထူင်တိၼ်ထူင်မိုဝ်း သိူဝ်ႈၽႃႈသိူဝ်ႈၶူဝ်း ႁၢင်ႈၸိူင်ႉၼႆ ပႅတ်ႈမူတ်းမူတ်းႁေၵေႃႈ ဢၢပ်ႇၼမ်ႉသီသပျႃးလၢင်ႉတူဝ် ႁႂ်ႈမူတ်းသႂ်ၶႃႈ။ ၵမ်းၼႆႉ ၶေႃႈထီႉ 4 ၶႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ႁဝ်းၶႃႈ ဢဝ်မႃးၸႂ်ႉယႃႈယႃၼၼ်ႉၶႃႈ ႁဝ်းလူဝ်ႇလႆႈၵဵပ်းဝႆႉလီလီငၢမ်းငၢမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢဝ်ၵႂႃႇပႅတ်ႈၵႂႃႇႁၢင်ႈၼႆၵေႃႈ ႁဝ်းၶႃႈလူဝ်ႇလႆႈၶတ်းၸႂ်သႂ်ႇထူင်သႂ်ႇႁၢင်ႈႁေ ႁႂ်ႈမၼ်းလွတ်ႈၽေးတီႈသုတ်း ယႃႇပေႁႂ်ႈမၼ်းပဵၼ်ၽေးတီႈပိူၼ်ႈ ၸိူင်ႉၼႆၶႃႈဢေႃႈ။ ၶႃႈ ၵၢၼ်ၸႂ်ႉတိုဝ်းယႃႈယႃႁႄႉၵင်ႈမူင်ႈမႅင်းၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ယႃႇပေဝႆႉမဝ်မၢင်သေၵမ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ် သသသ ၼႆၶႃႈ ႁွင်ႈၵၢၼ်ၾၢႆႇပၢႆးယူႇလီ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼင်ႇႁိုဝ်ပီႈၼွင်ႉႁဝ်းၶႃႈၼေႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ပေႃးတေလႆႈထွမ်ႇလႆႈ လႆႈၾၢင်ႉသတိၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းလဵဝ်ၼႆႉ တီႈၼႂ်းမိူင်းႁဝ်းၶႃႈၼႆႉၵေႃႈ မီးလွင်ႈၸႂ်ႉတိုဝ်းယႃႈယႃၸိူင်ႉၼႆမႃးၵေႃႈ မီးၼမ်ၼႆၶႃႈၼေႃႈ။ မၢင်ၵေႃႉၵေႃႈ တေႁူႉၽွၼ်းလီမၼ်းယဝ်ႉ ဢမ်ႇၸႂ်ႈၽွၼ်းႁၢႆႉမၼ်းၼေႃႈ မၢင်ၵေႃႉၵေႃႈ တေဢမ်ႇပႆႇႁူႉႁဵတ်းၼႆၶႃႈၼႃႇ။ ဢၼ်တီႈၶႃႈဢဝ်မႃးလၢတ်ႈၼႆႉ ပဵၼ်ပွတ်းတွၼ်ႈတွၼ်ႈၼိုင်ႈၵူၺ်းၶႃႈၼေႃႈ။ ၽွၼ်းႁၢႆႉမၼ်းၼႆႉ ယင်းတေၸၢင်ႈမီးၼမ်ထႅင်ႈလိူဝ်ၼႆႉလူးၵွၼ်ႇၼႆၶႃႈ။ ၵွပ်ႈၼၼ်လႄႈ ပေႃးပဵၼ်လႆႈ ပေႃးငိူင်ႉလႆႈၵေႃႈငိူင်ႉ ပေႃးဝႃႈငိူင်ႉဢမ်ႇလႆႈၵေႃႈ လူဝ်ႇလႆႈၶတ်းၸႂ်ႁႄႉၵင်ႈတူဝ်ၸဝ်ႈၵဝ်ႇၼမ်ၼမ် ဝႃႈႁဵတ်းၼႆၶႃႈ။ ယႃႇဝႆႉမဝ်မၢင်ၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။